ဝၼ်းမိူဝ်ႈၼႆႉၵေႃႈ ထူပ်းၺႃးၶႃႈထႅင်ႈဝၼ်းၼိုင်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ ၶႃႈတေမႃးၼႄပၼ် ဢူၺ်းၵေႃႉၶဝ် လၢႆးပိုတ်ႇဢၵွၵ်ႉ ပၢၼ်ႇၽေးပႄးၼႆၶႃႈၼေႃႈ။ ၽေးပႄးၼႆၶႃႈ ၽေးၽွင်းၼႆၶႃႈၼေႃႈ၊ ဢၼ်ထႆးၶဝ်ႁွင်ႉၼၼ်ႉၶႃႈၼေႃႈ။ တွၼ်ႈတႃႇၸိူဝ်းဢၼ်ဢူၺ်းၵေႃႉၶဝ် ပႆႇမီးမၢႆမၼ်းၼႆၶႃႈၼေႃႈ၊ တွၼ်ႈတႃႇႁဝ်းၶႃႈ တေၵႂႃႇႁပ်ႉငိုၼ်းဢွၼ်ႇလၢႆး ႁပ်ႉငိုၼ်းတီႈၼႂ်းၵဵမ်းမၼ်း ၼႂ်းငိုၼ်းဢွၼ်ႇလၢႆး ၵူႈဢၼ်ၵူႈမဵဝ်းၶႃႈၼေႃႈ၊ သိုဝ်ႉၶွင်ဢွၼ်ႇလၢႆး မိူၼ်ၸိူင်ႉၼႆၶႃႈၼေႃႈ။ ၶႃႈ တွၼ်ႈတႃႇဢူၺ်းၵေႃႉၶဝ် ၸိူဝ်းဢၼ်မီးၼၼ်ႉၶႃႈၼေႃႈ။ ၶႃႈ ႁဝ်းၶႃႈမႃးတီႉတူၺ်းၸွမ်းၵၼ်ၼႆၶႃႈၼေႃႈ။ ၶႃႈ တေၸိူင်ႉပိူၼ်ႈထိုင်ဢွၼ်တၢင်းသုတ်းၶႃႈၼႃႈ။ ဢူၺ်းၵေႃႉၶဝ်မႃးၶဝ်ႈတီႈၼႂ်းၼႆႉၶႃႈၼႃႈ၊ ၼႂ်းၶရူမ်းၼၼ်ႉၵေႃႈ ပရွၵ်ႉသႃႇၵေႃႈလႆႈၶႃႈၼေႃႈ။ ၼၼ်ႉၵေႃႈ ၼႂ်းၼႆႉၵေႃႈလႆႈၶႃႈၼႃႈ၊ ၼႂ်းပရွၵ်ႉသႃႇၼၼ်ႉၼႆႉၵေႃႈလႆႈၼႆၶႃႈၼေႃႈ၊ ၼႆႉၶႃႈၼႃႈ။ ၶဝ်ႈလႆႈတင်းသွင်ဢၼ်ၶႃႈၼေႃႈ၊ ၼႆႉၶႃႈၼႃႈ။ ၵူၺ်းၵႃႈ မိူဝ်ႈလဵဝ် ၶႃႈတေႁဵတ်းတီႈၼႂ်းၶရူမ်းၼႆႉၶႃႈၼေႃႈ၊ ၼႂ်းၶရူမ်းၼႆႉၶႃႈၼႃႈ။ မၼ်းၵေႃႈတေငၢႆႈဢိတ်းၼိုင်ႈၼႆၶႃႈၼေႃႈ။ ၶႃႈ ပေႃးယဝ်ႉ ဢူၺ်းၵေႃႉၶဝ်ၵေႃႈ မႃးတႅမ်ႈတီႈၼႆႈၶႃႈၼႃႈ၊ မႃးတႅမ်ႈႁႃဝႃႈ ပေႇပႄးၼႆၶႃႈၼေႃႈ၊ ပေႇပႄး ပေႇပႄး ဢႅၵ်ႉသပႅတ်ႉဢၵွၵ်ႉၼႆၶႃႈၼေႃႈ၊ ဢႅၵ်ႉသပႅတ်ႉဢၵွၵ်ႉၼႆၶႃႈၼေႃႈ၊ ၼႆၶႃႈၼေႃႈ၊ ၼႆၶႃႈၼေႃႈ။ ယဝ်ႉၵေႃႈ ဢမ်ႇၼၼ်ၵေႃႈ ပေႇပႄးမလေးသျႃးၼႆၶႃႈ ၼႆၶႃႈၼေႃႈ၊ ၼႆၶႃႈၼေႃႈ။ ဢဝ်ပေႃးတႅမ်ႈႁႃထႆးလႅၼ်းၼႆလႄႈ တေဢမ်ႇလႆႈၶႃႈၼေႃႈ။ မၼ်း ႁဝ်းၶႃႈတေပိုတ်ႇဢမ်ႇလႆႈၼႆၶႃႈၼေႃႈ။ လဵဝ်ၼႂ်းမိူင်းထႆးၶဝ်ပိၵ်ႉဝႆႉၶႃႈၼေႃႈ။ ၶႃႈ သွင်ဢၼ်ၼႆႉၶႃႈၼႃႈ၊ ဢၼ်ၼႆႉၶႃႈၼႃႈ၊ တႅမ်ႈၶဝ်ႈၶႃႈ၊ ဢၼ်လႂ်ၵေႃႈလႆႈၼႆၶႃႈၼေႃႈ။ ၶႃႈတေတဵၵ်းၶဝ်ႈၵႂႃႇတီႈၼႂ်းၼႆႉၶႃႈၼေႃႈ၊ ၼႂ်းပေႇပႄးၼႆႉၶႃႈၼႃႈ၊ ဢႅၵ်ႉသပႅတ်ႉၼႆႉၶႃႈၼႃႈ။ ၵေႃႈတေၶဝ်ႈမႃးၼႃႈၼႆႉၶႃႈၼေႃႈ။ ဢူၺ်းၵေႃႉၶဝ်ၵေႃႈ တဵၵ်းထႅင်ႈလႄႈ သုတ်းသုတ်းၶႃႈၼေႃႈ။ တၢင်းၼႆႉၶႃႈၼႃႈ၊ တဵၵ်းဢွၵ်ႇၶႃႈ၊ တဵၵ်းဢွၵ်ႇၶႃႈ။ ၼႆႉၶႃႈ။ ပေႃးယဝ်ႉၵေႃႈ တဵၵ်းၶဝ်ႈၵႂႃႇၼႃႈၼႆႉၵမ်းလဵဝ်ၶႃႈၼႃႈ။ ၼႆႉၶႃႈၼေႃႈ၊ ၼႆႉၶႃႈၼႃႈ၊ တဵၵ်းၶဝ်ႈၶႃႈ။ ၵမ်းၶႃႈ။ ၶႃႈ ပေႃးဝႃႈ ဢူၺ်းၵေႃႉၶဝ် တဵၵ်းၶဝ်ႈမႃးၼႆၵေႃႈ မၼ်းၵေႃႈတေႁႂ်ႈ ဢူၺ်းၵေႃႉၶဝ် သႂ်ႇမၢႆဢီးမေးလ်ၼႆၶႃႈၼႃႈ၊ ဢီးမေးလ်ႁဝ်းၶႃႈၼႆၶႃႈၼႃႈ၊ ၼႆၶႃႈ၊ ပႃႇသၼေႇၶႃႈၼေႃႈ၊ ၼႆၶႃႈၼႃႈ။ ၶႃႈ သႂ်ႇမၢႆဢီးမေးလ် ဢူၺ်းၵေႃႉၶဝ် တီႈၼႆႈၼႆၶႃႈၼေႃႈ၊ သႂ်ႇၶႃႈၼေႃႈ။ မၢႆဢီးမေးလ်ၶဝ် ဢူၺ်းၵေႃႉၶဝ် ဝႃႈႁိုဝ်ၵေႃႈ ၼႆၵေႃႈ တဵၵ်းသႂ်ႇၶႃႈၼေႃႈ။ ၵမ်းၶႃႈၼေႃႈ၊ ၶႃႈတေသႂ်ႇၵမ်းၼိုင်ႈၼႆၶႃႈၼေႃႈ။ ၶႃႈ ၼႆႉၵေႃႈ ၶႃႈသႂ်ႇယဝ်ႉယဝ်ႉၼႆၶႃႈၼေႃႈ။ ပေႃးသႂ်ႇယဝ်ႉၵေႃႈ တဵၵ်းၶဝ်ႈၵႂႃႇၶႃႈၼေႃႈ၊ တဵၵ်းၶဝ်ႈၵႂႃႇတီႈၼႆႈၶႃႈၼေႃႈ။ ၼႆႉၶႃႈၼေႃႈ၊ ၼႆႉၶႃႈၼႃႈ၊ တဵၵ်းၶဝ်ႈၵႂႃႇၶႃႈ၊ တဵၵ်းၶဝ်ႈၵႂႃႇၼႆၶႃႈၼေႃႈ၊ တဵၵ်းၶဝ်ႈၶႃႈ။ ၶႃႈ ပေႃးယဝ်ႉၵေႃႈ ၶဝ်တေႁႂ်ႈသႂ်ႇမၢႆပၢတ်ႉသ်ဝိူတ်ႉၼႆၶႃႈၼေႃႈ၊ ပၢတ်ႉသ်ဝိူတ်ႉၼႆၶႃႈၼေႃႈ။ ႁႂ်ႈမၼ်းတေလႆႈပႃးတူဝ်ယႂ်ႇ တူဝ်လဵၵ်ႉ တူဝ်ယႂ်ႇ ယဝ်ႉၵေႃႈ မၢႆၶၼၢၼ်းၼႆၶႃႈၼႃႈ။ ၼႆႉၶႃႈ သႂ်ႇတီႈၼႆႈၶႃႈၼေႃႈ၊ သႂ်ႇတီႈၼႆႈၶႃႈၼေႃႈ၊ တီႈၼႂ်းလွၵ်းလၢႆးၼႆၶႃႈၼေႃႈ၊ ပၢတ်ႉသ်ဝိူတ်ႉၼႆၶႃႈၼေႃႈ၊ သႂ်ႇၶႃႈ။ ပၢတ်ႉသ်ဝိူတ်ႉ တေသႂ်ႇမႃးႁိုဝ်ၼႆၵေႃႈ သႂ်ႇၶႃႈၼေႃႈ။ ၵမ်းၶႃႈၼေႃႈ၊ ၶႃႈတေသႂ်ႇၵမ်းၼိုင်ႈၼႆၶႃႈၼေႃႈ။ ၵေႃႈ ၶေႃသႂ်ႇၶႃႈၼေႃႈ။ ၼႆႉၶႃႈ ပေႃးဝႃႈ ဢူၺ်းၵေႃႉၶဝ်သႂ်ႇယဝ်ႉၼႆၵေႃႈ တဵၵ်းတီႈၼႆႈၶႃႈၼႃႈ၊ တဵၵ်းမိူၼ်ၵဝ်ႇၶႃႈၼေႃႈ၊ တဵၵ်းၼႆႉၶႃႈၼေႃႈ၊ တဵၵ်းၼႆႉၶႃႈ။ သႂ်ႇမၢႆပၢတ်ႉသ်ဝိူတ်ႉ သႂ်ႇမၢႆဢီးမေးလ်ၶႃႈယဝ်ႉယဝ်ႉၼႆၵေႃႈ တဵၵ်းသႂ်ႇၼႆႉၶႃႈ၊ တဵၵ်းၼႆႉၶႃႈၼႃႈ၊ တဵၵ်းၶႃႈ။ တေၶဝ်ႈပႆထႅင်ႈၸၼ်ႉၶႃႈၼေႃႈ။ ၶႃႈ ပေႃးယဝ်ႉၵေႃႈ မႃးသႂ်ႇၸိုဝ်ႈၶႃႈၼႃႈ၊ ၼႆႉၶႃႈၼႃႈ၊ ၶႃႈတေၼႆႉ တေသႂ်ႇၸိုဝ်ႈၶႃႈၼႃႈ၊ ၼႆႉၶႃႈၼေႃႈ၊ ၵမ်းၶႃႈၼေႃႈ။ ဢၼ်ၼႆႉသႂ်ႇၸိုဝ်ႈၶႃႈၼေႃႈ၊ ဢၼ်ၼႆႉၵေႃႈ သႂ်ႇၸိုဝ်ႈၼၢမ်းသၵုၼ်ၼႆႉၶႃႈၼေႃႈ၊ ပိူၼ်ႈမိူင်းထႆးၵေႃႈၶႃႈၼေႃႈ၊ ႁႂ်ႈမၼ်းမိူၼ်ၵၼ်တင်းၼႂ်းပၢၼ်ႇႁဝ်းၼၼ်ႉၶႃႈၼေႃႈ။ ပေႃးႁဝ်းၶႃႈမႃးၶျႅၵ်ႉပၢၼ်ႇႁဝ်းၶႃႈ တေလႆႈငၢႆႈၼႆၶႃႈၼေႃႈ။ ၶႃႈ ယဝ်ႉၵေႃႈ ဢၼ်ၼႆႉၵေႃႈ သႂ်ႇမၢႆၽူင်းၼႆၶႃႈၼႃႈ။ ဢၼ်ၼႆႉတေပဵၼ်ၸိုဝ်ႈၶွမ်ႇပၼီႇၶႃႈၼႃႈ၊ ၸိုဝ်ႈၶွမ်ႇပၼီႇ သႂ်ႇဝႆႉၵေႃႈလႆႈၶႃႈၼႃႈ။ ၼႆႉ မၼ်းတေပဵၼ် ပႃႇသၼိတ်ႉ ပႃႇသၼိတ်ႉ ၼႆၶႃႈၼေႃႈ။ ၶႃႈၼႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ႁဝ်းၵေႃႈ ၶေႃသႂ်ႇတီႈယူႇႁဝ်းၶႃႈၼႃႈ၊ တီႈယူႇၶႃႈ တီႈၼႆႈၶႃႈၼႃႈ၊ ၼႆႉၶႃႈ။ ၸိုဝ်ႈမၢႆႁိူၼ်းႁဝ်းၶႃႈ ၼၼ်ႉၵေႃႈ တၢင်းၼႆၶႃႈၼေႃႈ၊ ပေႃးမီးၶႃႈၼႃႈ။ ယဝ်ႉၵေႃႈ ၼႆႉပဵၼ်ၸိုဝ်ႈဝၢၼ်ႈၼႆၶႃႈၼႃႈ၊ ၼႆၶႃႈၼႃႈ။ ယဝ်ႉၵေႃႈ ၼႆႉပဵၼ်မၢႆၼႆၶႃႈၼႃႈ၊ မၢႆႁင်ၵေႃႈ မၢႆလဵၵ်ႈပၢႆသၼီးၶႃႈၼေႃႈ၊ ၼႆၶႃႈၼႃႈ။ ၼၼ်ႉၵေႃႈ ပဵၼ်ငိုၼ်းၼႆၶႃႈၼႃႈ၊ လိူၵ်ႈပဵၼ်ငိုၼ်းတေႃႇလႃႇၼႆၶႃႈၼႃႈ။ ၶႃႈတေသႂ်ႇၵမ်းၼိုင်ႈၶႃႈၼႃႈ။ ၼႆႉၵေႃႈ လိူၵ်ႈပဵၼ်ဝႆႉတေႃႇလႃႇၶႃႈၼေႃႈ။ ႁဝ်းၶႃႈၶႂ်ႈလိူၵ်ႈပဵၼ်ငိုၼ်းထႆးၼႆၵေႃႈလႆႈၶႃႈၼႃႈ။ ၶႃႈတေလိူၵ်ႈပဵၼ်ဝႆႉတေႃႇလႃႇၼႆၶႃႈၼႃႈ။ ၵေႃႈသႂ်ႇတဵၵ်းၶိတ်ႇမၢၼ်ႇဝႆႉၼႆၶႃႈ။ ၼႆၶႃႈၼေႃႈ၊ တဵၵ်းပိတ်းပႅတ်ႈၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းၶိတ်ႇမၢၼ်ႇမၼ်းၼႆၶႃႈ၊ ၼႆၶႃႈၼေႃႈ။ တဵၵ်းၶိတ်ႇမၢၼ်ႇၼႆၶႃႈၼႃႈ။ ပေႃးသႂ်ႇၶေႃႈမုၼ်းႁဝ်းၶႃႈ ၶႅမ်ႉလႅပ်ႈမူတ်းယဝ်ႉၼႆၶႃႈၼႃႈ။ သႅတ်ႈတူၺ်းၶေႃႈမုၼ်းႁဝ်းၶႃႈ ၶႅမ်ႉလႅပ်ႈမူတ်းယဝ်ႉ ႁဝ်းၶႃႈၵေႃႈ တဵၵ်းသႂ်ႇၼႆႉၵေႃႈ ၵမ်းၶႃႈၼေႃႈ။ တဵၵ်းပႃးၶႃႈၼေႃႈ။ ဢွၵ်ႇမႃးၵူၺ်းၼိုင်ႈၶႃႈၼေႃႈ၊ ဢၼ်ၼႆႉၶႃႈၼႃႈ။ ပေႃးပဵၼ်ထႅင်ႈပႃႇသဵၼ်ႇၼႆလႄႈ မၼ်းလႆႈသႂ်ႇၶႃႈၼေႃႈ၊ မၼ်းပဵၼ်ပႃႇသၼိတ်ႉ ပႃႇသၼိတ်ႉၵေႃႈ မၼ်းလႆႈသႂ်ႇၼႆၶႃႈၼေႃႈ။ မၼ်းဢွၵ်ႇမႃးပၼ်ႁင်း မၼ်းၸင်ႇဝႃႈ မၼ်းဢွၵ်ႇမႃးဢေႃးတူဝ်ႇႁင်းၵူၺ်းၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈၼႆႈၶႃႈၼႃႈ၊ တဵၵ်းတီႈၼႆႈၶႃႈ၊ ၼႆႉၶႃႈၼေႃႈ၊ တဵၵ်းၼႆႈၶႃႈ။ ၵမ်းၼႆႉ ၶဝ်ထၢမ်ဝႃႈၶႃႈၼႃႈ ပဵၼ်မဵဝ်းၸိူင်ႉႁိုဝ်ၼႆၶႃႈၼႃႈ။ ဢၼ် တီႈႁဝ်းၶႃႈပိုတ်ႇၼၼ်ႉ ပဵၼ်ၶွမ်ႇပၼီႇႁဝ်းၶႃႈ ပဵၼ်ၸိူင်ႉႁိုဝ်ၼႆၶႃႈၼေႃႈ၊ ပဵၼ်မဵဝ်းၸိူင်ႉႁိုဝ်ၼႆၶႃႈၼႃႇ။ ၵမ်းၶႃႈၼေႃႈ၊ တေသႂ်ႇဝႃႈႁိုဝ်ၼႆ ၵမ်းၶႃႈၼႃႇ။ တေပိၼ်ႇလိၵ်ႈမၼ်းၵွၼ်ႇၶႃႈၼေႃႈ။ ၼႆႉၶႃႈၼေႃႈ၊ တဢူး ၼႆႉၶႃႈၼႃႇ။ ၵမ်းၶႃႈၼေႃႈ၊ တေသႂ်ႇ မဵတ်ႉၽႅတ်ႉ လႄႈ ႁဝ်းၶႃႈတေလႆႈသႂ်ႇၶေႃႈမုၼ်းၶွမ်ႇပၼီႇၼႆႉၶႃႈၼႃႇ။ ဢၼ်ၼႆႉ မၼ်းၵေႃႈတေၼမ်ဢိတ်းၼိုင်ႈၼႆႉၶႃႈၼေႃႈ။ ၶႃႈၼေႃႈ။ လႄႈၵေႃႈ တေသႂ်ႇလိင်ႉ ၶႃႈၼေႃႈ၊ ၶႃႈတေသႂ်ႇၵမ်းၶႃႈ။ ဢေႃႈၶႃႈ ၼႆၶႃႈၼေႃႈ၊ ပေႃးဝႃႈႁဝ်းၶႃႈသႂ်ႇယဝ်ႉၼႆၵေႃႈ ၼႆၶႃႈၼႃႇ၊ ႁဝ်းၶႃႈပဵၼ်ဢီႈသင်ၼႆၶႃႈၼႃႇ၊ ပဵၼ်သီးပွႆးဢီႈသင်ၼႆၶႃႈ၊ ႁဝ်းၶႃႈႁဵတ်းဢီႈသင်ၼႆၶႃႈၼေႃႈ၊ ၼႆၶႃႈၼႃႇ၊ သႂ်ႇၶႃႈၼေႃႈ။ ဢၼ်ၼႆႉ ၶႃႈသႂ်ႇဝႃႈ ၶႃႈၶၢႆၶွင်ဢွၼ်ႇလၢႆးၼႆၶႃႈၼေႃႈ။ လႄႈၵေႃႈ ဢၼ်ၼႆႉၵေႃႈ ပဵၼ်လိင်ႉပဵတ်ႉၶႃႈႁဝ်းၼႆၶႃႈ၊ ႁဝ်းမႃးသႂ်ႇဝႆႉၼႆၶႃႈၼႃႇ။ ၶႃႈ ၵမ်းၶႃႈၼေႃႈ။ လႄႈၵေႃႈ တဵၵ်းသႂ်ႇတီႈၼႆႈ၊ တဵၵ်းၶဝ်ႈတီႈၼႆႈၶႃႈၼေႃႈ၊ ၶဝ်ႈတီႈၼႆႈၶႃႈၼေႃႈ။ ၶႃႈ တဵၵ်းၶဝ်ႈၶႃႈ။ ဢေႃႈ ၼႆၶႃႈၼေႃႈ။ လႄႈၵေႃႈ ၶဝ်တေထၢမ်ၶႃႈၼႃႇ။ ၶႃႈ ထၢမ်တီႈယူႇ ဝၼ်းၵိူတ်ႇႁဝ်းၶႃႈၼႃႇ၊ ဝၼ်းၵိူတ်ႇႁဝ်းၶႃႈၼႆၶႃႈၼႃႇ၊ ၶႃႈၼႃႇ၊ သႂ်ႇဝၼ်းၵိူတ်ႇႁဝ်းၶႃႈၼႆၶႃႈၼႃႇ၊ ၶႃႈၼႃႇ၊ ၶႃႈ ဝၼ်းၵိူတ်ႇပီၵိူတ်ႇၼႆၶႃႈၼႃႇ။ ၵေႃႈသႂ်ႇဝတ်ႉ သႂ်ႇမၢႆဝတ်ႉႁဝ်း မၢႆဝတ်ႉႁဝ်းၼႆၶႃႈ၊ ပေႃးပဵၼ်ပၢတ်ႉသပွတ်ႉၵေႃႈ သႂ်ႇပၢတ်ႉသပွတ်ႉၼႆၶႃႈၼေႃႈ၊ ၶႃႈၼႃႇ ၼႆၶႃႈ။ ၵမ်းၶႃႈၼေႃႈ၊ ၶႃႈတေသႂ်ႇၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ၼႆၶႃႈၼေႃႈ၊ ပေႃးဝႃႈ ဢူၺ်းၵေႃႉၶဝ်သႂ်ႇယဝ်ႉၶႃႈၼႃႇ၊ ပေႃးဝႃႈ ဢူၺ်းၵေႃႉၶဝ်သႂ်ႇယဝ်ႉၼႆၶႃႈၼႃႇ၊ ဢၼ်ၼႆႉၵေႃႈ သႂ်ႇမၢႆၾၢင်ႁဝ်းၶႃႈၼႃႇ၊ ဢၼ်ၼႆႉၵေႃႈ ပဵၼ်ဝၼ်းၵိူတ်ႇၶႃႈၼႃႇ၊ ဝၼ်းၵိူတ်ႇႁဝ်းၶႃႈၼႆၶႃႈၼေႃႈ။ ၼၼ်ႉၵေႃႈ ပဵၼ်ႁဝ်းယူႇတီႈလႂ်ၼႆၶႃႈၼႃႇ၊ ပေႃးယူႇမိူင်းႁဝ်းၼႆၵေႃႈ သႂ်ႇမျၢၼ်ႇမႃႇၼႆၶႃႈၼႃႇ၊ ၼၼ်ႉၵေႃႈ သႂ်ႇပဵၼ်ဢီႈသင် ပဵၼ်ၸႂ်ႉပၢတ်ႉသပွတ်ႉ ႁႃႉ ၸႂ်ႉဢီႈသင်ၼႆၶႃႈၼေႃႈ၊ ဢၼ်ၼႆႉၶႃႈၼႃႇ၊ ၼၼ်ႉၵေႃႈ ပဵၼ်မၢႆလဵၵ်ႈ မၢႆၼၼ်ႉၶႃႈၼႃႇ၊ မၢႆလဵၵ်ႈပရၸမ်တူဝ်ၼၼ်ႉၶႃႈၼႃႇ၊ မၢႆဢၼ်မီးတီႈမၢၵ်ႇတိၼ်ႁဝ်းၼၼ်ႉၶႃႈၼႃႇ၊ ၼၼ်ႉၶႃႈၼႃႇ၊ သႂ်ႇၶႃႈၼေႃႈ။ ပေႃးသႂ်ႇယဝ်ႉၼႆၵေႃႈ တဵၵ်းတီႈၼႆႈၶႃႈၼႃႇ၊ တဵၵ်းတီႈၼႆႈၶႃႈၼႃႇ၊ ၼႆႉၶႃႈ တဵၵ်းတီႈၼႆႈၼႆၶႃႈ၊ သပ်ႉမိတ်ႉၼႆၶႃႈၼႃႇ၊ တဵၵ်းၶဝ်ႈၶႃႈ၊ ၶႃႈ တဵၵ်းၶဝ်ႈၶႃႈၼေႃႈ။ ၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶဝ်တေႁႂ်ႈႁဝ်းၶႃႈ ၶဝ်ႈၽေးၽၢဝ်းၶႃႈၼႃႇ၊ တဵၵ်းသႂ်ႇမၢႆပၢတ်ႉသ်ဝိူတ်ႉ ႁဝ်းၶႃႈသႂ်ႇမိူဝ်ႈၵႆႈ ၶဝ်ႈၶႃႈၼႃႇ။ ၶႃႈ တဵၵ်းၶဝ်ႈၶႃႈ ၵမ်းၶႃႈၼႃႇ။ ၶႃႈတေသႂ်ႇၵမ်းၼိုင်ႈၶႃႈၼေႃႈ။ ဢေႃႈၶႃႈ ပေႃးဝႃႈ ဢူၺ်းၵေႃႉၶဝ်သႂ်ႇယဝ်ႉၼႆၵေႃႈ တဵၵ်းတီႈၼႆႈၶႃႈၼႃႇ၊ တဵၵ်းတီႈၼႆႈၶႃႈၼႃႇ၊ လွၵ်ႉဢိၼ်ႇၼႆႉၶႃႈၼႃႇ၊ သႂ်ႇမၢႆပၢတ်ႉသ်ဝိူတ်ႉၶဝ်ႈဝႆႉ ၵေႃႈတဵၵ်းၶဝ်ႈၶႃႈ၊ တဵၵ်းၶဝ်ႈၶႃႈၼေႃႈ။ ၼႆၶႃႈၼေႃႈ။ ၼႆႉၵေႃႈ တေမီးပဵၼ်ၸိူင်ႉၼႆၶႃႈၼႃႇ၊ မၼ်းယဝ်ႉ ႁႂ်ႈသိမ်းပၢတ်ႉသ်ဝိူတ်ႉၶဝ်ႈဝႆႉၼႆၶႃႈၼေႃႈ၊ ၼႆၶႃႈၼႃႇ။ ၼႆၶႃႈ ၼႆၶႃႈ ၼႃႈတႃမၼ်းၵေႃႈ တေပဵၼ်ၸိူင်ႉၼႆၶႃႈၼႃႇ၊ ၼႆၶႃႈ။ ဢေႃႈ ၼႆၶႃႈၼေႃႈ၊ ငိုၼ်းမၼ်းၵေႃႈ တေမီး 00 တေႃႇလႃႇၶႃႈၼႃႇ၊ ၼႆၶႃႈၼႃႇ၊ မီး 00 တေႃႇလႃႇၶႃႈၼႃႇ၊ ၼႆၶႃႈၼႃႇ၊ တူၺ်းၶႃႈၼႆႉ တူၺ်းတီႈၼႆႈၶႃႈၼေႃႈ။ ဢေႃႈၶႃႈ လၢႆးပိုတ်ႇမၼ်းၵေႃႈ မီးၵႃႈၼႆႉၼိုင်ႈၵူၺ်းၼႆၶႃႈၼေႃႈ။ ဢေႃႈၶႃႈ ဝူၼ်ႉဝႃႈ ဢူၺ်းၵေႃႉၶဝ် တေပွင်ႇၸႂ်ၵၼ်ယူႇၼႆၶႃႈၼေႃႈ။ ၶႃႈ တွၼ်ႈတႃႇဝီႇတီႇဢူဝ်ႇဝၼ်းမိူဝ်ႈၼႆႉတႄႉ မီးၵႃႈၼႆႉၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈဢမ်ႇပွင်ႇၸႂ်ၼႆၵေႃႈ သွပ်ႇထၢမ်ၶဝ်ႈမႃးလႆႈ တီႈၼႂ်းမႅတ်ႉသဵတ်ႉလႆႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ၊ ၵူၺ်းထူပ်းၵၼ်ၼႂ်းဝီႇတီႇဢူဝ်ႇၼႃႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။